ပဵၼ်ဢၼ်လီမႆႈၸႂ်ၼၼ်ႉၶႃႈၼေႃႈ။ ပွင်ႇဝႃႈ ဢၼ်ၽူႈၸတ်းၵၢၼ်လိူၵ်ႈတင်ႈပွၵ်ႈၵမ်းၼႆႉၼႆႉ ပဵၼ်ဢၼ်ႁဵတ်းႁႂ်ႈၵူၼ်းမိူင်းၼႆႉ ဝူၼ်ႉၸွမ်းၼမ်ၼေႃႈ ယၢပ်ႇၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ပွင်ႇဝႃႈ မၼ်းမီးလွင်ႈသိုဝ်ႈယူဝ်းၼႆ။ ဢၼ်ၼၼ်ႉတႄႉ ပဵၼ်ၽူႈယႂ်ႇၵူၼ်းလူင်လၢႆၽၢႆႇၵေႃႈ တိုၼ်းဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ၵူၼ်းထတ်းထွင်ၵၢၼ်မိူင်းၶဝ်ၵေႃႈ တိုၼ်းဝႃႈဝႆႉၸိူင်ႉၼၼ်။ ၶဝ်ဝႃႈ ႁူၺ်ႇတႅၵ်ႇတီႈသုတ်းၼႆၼႃႇၼေႃႈ ပွင်ႇဝႃႈၼေႃႈ ပွင်ႇဝႃႈ မၼ်းဢမ်ႇလႆႈလွင်ႈလႆႈတႃၼၼ်ႉၼႃႇ ဝႃႈသိုဝ်ႈသိုဝ်ႈမၼ်းၶႃႈၼႃႇ။ ၶဝ်ဝႃႈသိုဝ်ႈသိုဝ်ႈၸိူင်ႉၼၼ်။ လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈၸိူင်ႉၼၼ်လႄႈ ပေႃးမႃးတႅၵ်ႈၵၼ်ၼႆ မၼ်းၵေႃႈၶႂ်ႈပိူင်ႈၵၼ်တင်းမၢၼ်ႈၵႂႃႇၼႃႇ။ မၢၼ်ႈၼႆႉ ႁူႉဝႃႈလူဝ်ႇလိူၵ်ႈတင်ႈၵူၺ်းၼေႃႈ၊ ပေႃးဝႃႈတီႈလႂ်လိူၵ်ႈတင်ႈလႆႈၵေႃႈလိူၵ်ႈၵႂႃႇ၊ တီႈဢမ်ႇလိူၵ်ႈတင်ႈလႆႈၵေႃႈဝႆႉၵႂႃႇၼႆ။ ၶဝ်ႁဵတ်း တွင်းဝႃႈ မၢၼ်ႈၼႆႉ သိုၵ်းမၢၼ်ႈၼႆႉ ႁဵတ်းလွင်ႈလိူၵ်ႈတင်ႈၼႂ်းၼွၵ်ႈမိူင်းၵေႃႈ ဢမ်ႇယွမ်းႁပ်ႉၶႃႈ။ ၵမ်းၼႆႉ ၵူၼ်းၼႂ်းမိူင်းၵေႃႈ ဢမ်ႇယွမ်းႁပ်ႉ၊ ၵူၼ်းၼႂ်းမိူင်းဢမ်ႇယွမ်းႁပ်ႉသေၵမ်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸိူဝ်းၼႆႉၵေႃႈ ဢမ်ႇမီးၸုမ်းလႂ်ယွမ်းႁပ်ႉၶႃႈ လွင်ႈလိူၵ်ႈတင်ႈသိုၵ်းမၢၼ်ႈၼႆႉၶႃႈၼႃႇ။ ၵမ်းၼႆႉ ၵူၺ်းၵႃႈ ၸွင်ႇမၼ်းႁဵတ်းႁႃႉ လွင်ႈလိူၵ်ႈတင်ႈ ပိၵ်ႉသမ်ႉဝႃႈ တၢင်ႇၶိူဝ်းတၢင်ႇမိူင်း ဢမ်ႇယွမ်းႁပ်ႉ တၢင်ႇၸုမ်းဢမ်ႇယွမ်းႁပ်ႉၼႆသေတႃႉ မၼ်းၵေႃႈႁဵတ်းယူႇၶႃႈၼႃႇ။ မၼ်းၸင်ႇလႆႈဝႃႈ ႁဵတ်းပၢင်လိူၵ်ႈတင်ႈၼႆႉ ႁဵတ်းသၢမ်ပွၵ်ႈၶႃႈ မၢၼ်ႈၼႆႉၶႃႈၼႃႇ။ ႁဵတ်းသၢမ်ပွၵ်ႈၵေႃႈ ယဝ်ႉယႃႇ မိူဝ်ႈလဵဝ်ၼႆႉၼႃႇ။ ယဝ်ႉယႃႇသေတႃႉၵေႃႈ ဢမ်ႇပႆႇမီးၽႂ်ႁွင်းႁပ်ႉၼေႃႈ။ ၵမ်းၼႆႉ ၵူၼ်းၼႂ်းမိူင်းၵေႃႈ ဢမ်ႇႁွင်းႁပ်ႉ။ မိူဝ်ႈလဵဝ်ၵေႃႈ ႁွင်းႁပ်ႉ ဢမ်ႇႁွင်းႁပ်ႉၵေႃႈ ယဝ်ႉ မီးၼွင်ႉလႅင်လႄႈ မၼ်းၵေႃႈတိုၼ်းတေၸတ်းတင်ႈလူင်ပွင်ၸိုင်ႈႁႂ်ႈလႆႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ ႁဝ်းလႆႈပႆလႆႈတူၺ်းၼႃႇ ႁဝ်းဢဝ်တႅၵ်ႈၼိူင်းၵၼ်ဝႆႉဝႃႈ မိူင်းထႆးၼႆႉၵေႃႈ မၼ်းသင်ဝႃႈ မၼ်းၶဝ်ႁဵတ်းသိုဝ်ႈသိုဝ်ႈယူဝ်းယူဝ်းၼေႃႈ၊ မိူၼ်ၸိူင်ႉၽူႈၸတ်းၵၢၼ်လိူၵ်ႈတင်ႈ ၶဝ်ႁဵတ်းသိုဝ်ႈသိုဝ်ႈယူဝ်းယူဝ်း ၼပ်ႉသဵင်ၵၢင်ၸႂ်ၵေႃႈ ယႃႇပေ ၵမ်းလူး မၼ်းယၢၵ်ႈဢွၵ်းဢေႃၼႃႇ ၵေႃႈၼႆ ၶႃႈတေပွၵ်ႈပႆလႆႈၵမ်းၶႃႈၼေႃႈ။ ႁဝ်းၶႃႈ ဢမ်ႇတင်ႈၸႂ်ဢၢၼ်ႇၵေႃႈ မၢင်ၵမ်းၼႆႉ ပေႃးဝႃႈမၼ်းၶဝ်ႈမႃးၼႆႉ ပေႃးဝႃႈမၼ်းယႃႉဢယုင်ႇႁဝ်းၶႃႈၼေႃႈ ႁဝ်းတေလၢတ်ႈဢၼ်လႂ်ၼႆႉ မၼ်းၵေႃႈဢဝ်ႁၼ်ဢဝ်မႅၼ်ႈၶေႃႈၵႂၢမ်းၶဝ်ၼႆႉ မိူဝ်ႈလဵဝ်ၶႃႈ လွၵ်ႉဝႆႉယဝ်ႉၶႃႈၼႃႇ။ ဢၼ်ၸိုဝ်ႈဝႃႈ AIKX ၼႆႉၶႃႈၼႃႇ။ ဢၼ်ၼၼ်ႉ ဢဵၵ်ႇ ၼႆႉၶႃႈၼေႃႈ။ ၶႃႈလွၵ်ႉဝႆႉယဝ်ႉၶႃႈ ပွၵ်ႉဝႆႉယဝ်ႉၶႃႈၼႃႇ။ ယုမ်ႇယမ်မႃးၼႆႉၵေႃႈ မၼ်းၵေႃႈတေလႆႈၼွၼ်းလပ်းၽၼ်လီၵေႃႈလဵဝ်ၼႃႇၶႃႈၼေႃႈ။ ယွၼ်ႉဝႃႈ ၼင်ႇဝႃႈ ၵၢၼ်မိူင်းမိူင်းထႆးၼႆႉ မၼ်းပွင်ႇဝႃႈ ၵႃႈပူၼ်ႉမႃးတႄႉ ႁဝ်းၵေႃႈယုမ်ႇယမ်ၼပ်ႉထိုဝ်ၼႃႇၶႃႈၼေႃႈ။ မိူင်းထႆးၼႆႉၶႃႈၼႃႇ ႁဝ်းၵေႃႈယုမ်ႇယမ်ၼပ်ႉထိုဝ်ဝႃႈ ၶဝ်မီးသွင်ႇသိုဝ်ႈယူဝ်း ၶဝ်မီးပၵ်းပိူင်လၵ်းမိူင်းတီႈလီ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆႉ မၼ်းၵေႃႈယူႇၵႃႈထွႆလင်ၵႂႃႇတိၵ်းတိၵ်း ၶႂ်ႈမိူၼ်မၢၼ်ႈပႅတ်ႈၵႂႃႇ ၶဝ်ဝႃႈၼၼ်ၶႃႈၼႃႇ ၶႂ်ႈမိူၼ်မၢၼ်ႈပႅတ်ႈ။ ပေႃးႁဵတ်းၸိူင်ႉၼၼ်ၼႆ ၵူၼ်းမိူင်းထႆးၼႆႉ ၶဝ်ယၢမ်ႈယူႇမႃးၼႆႉ ၶဝ်ယၢမ်ႈယူႇမႃး မိူင်းၶဝ်ၶိုၼ်ႈယႂ်ႇယဝ်ႉ။ ၵမ်းၼႆႉ ၵူၼ်းမီးပိင်ႇၺႃႇၵေႃႈ ၼမ်မႃးၼႆ ၶဝ်တေဢမ်ႇယွမ်းႁပ်ႉလႆႈၼၼ်ႉၶႃႈၼႃႇ။ ပေႃးဢမ်ႇယွမ်းႁပ်ႉလႆႈၵေႃႈ တွင်းဝႃႈ ဢွၼ်ၵၼ်လုၵ်ႉၶိုၼ်ႈမႃးသၢၼ်ၶတ်းၼေႃႈ။ ၽုင်ပၢင်လိူၵ်ႈတင်ႈၼႆႉ ၼွၼ်းပႂ်ႉၶႃႈၼႃႇ။ ၼွၼ်းပႂ်ႉၵေႃႈ မီးၵူၼ်းၵႂႃႇသူင်ႇၶဝ်ႈသူင်ႇၼမ်ႉၼေႃႈ။ ၵူၼ်းၶဝ်ၵေႃႈ ပၼ်ႁႅင်းၵၼ်ၼမ်ၼႃႇၶႃႈၼႃႇ။ ဢၼ်ၼၼ်ႉတႄႉ ႁဝ်းတေလႆႈႁူႉၵႂၢမ်းတွပ်ႇမၼ်း မိူဝ်ႈၽုၵ်ႈဢႃႉၼႃႇ။ ၶျူၼ်းပူႇရီႇၼႆႉ ၸိူင်ႉႁိုဝ်ၵေႃႈၼႆႉ တေႁူႉၵႂၢမ်းတွပ်ႇ မိူဝ်ႈၽုၵ်ႈဝႃႈ ဢၼ်ၶဝ်သၢၼ်ၶတ်းၵၼ်ယူႇၼႆႉ ပေႃးဝႃႈ ၽၢႆႇၸတ်းၵၢၼ်လိူၵ်ႈတင်ႈၼႆႉ ဢမ်ႇယွမ်းလိူၵ်ႈမႂ်ႇ၊ ဢမ်ႇလိူၵ်ႈမႂ်ႇၼႆႉ မၢႆထိုင်ဝႃႈ ၼပ်ႉမႂ်ႇၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇယွမ်းၼပ်ႉမႂ်ႇ ၵူၼ်းမိူင်းတေယုၵ်ႉၸၼ်ႉ သိုပ်ႇၼႄၵၢင်ၸႂ်ၵႂႃႇထႅင်ႈၵႃႈႁိုဝ်။ သင်ၸိူဝ်ႉဝႃႈ ၼပ်ႉမႂ်ႇယဝ်ႉ ၵေႃႉလႂ်သမ်ႉတေၵေႃႉလႂ် မိူဝ်ႈလဵဝ်တႄႉ မၼ်းပဵၼ်ၶုၼ်သုၶျၢတ်ႈၵေႃႉလႂ်ဝႆႉၼေႃႈ။ မိူဝ်ႈလဵဝ်ၼႆႉ မၼ်းၸဝ်ႈၵေႃႈပဵၼ်ၽၢႆႇ တူၺ်းထိုင် သပ်ႉၽယႃးၵွၼ်း သၽႃႇဝ သိင်ႇဝႅတ်ႉလွမ်ႉၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ၶူဝ်းၶွင်လိၼ် တႂ်ႈလိၼ် ၼႂ်းၼမ်ႉ ဢၼ်ၼၼ်ႉ မၼ်းၸဝ်ႈပဵၼ် ၶဝ်ဝႃႈ ပဵၼ်ၵသူင်ၼၼ်ႉၶႃႈၼေႃႈ၊ ပဵၼ်ၽူႈမီးပုၼ်ႈၽွၼ်း။ ၵမ်းၼႆႉ မၼ်းၸဝ်ႈလႆႈမီး လႆႈၶဝ်ႈၶႄႉၶဵင်ႇလိူၵ်ႈတင်ႈတီႈၼႆႈ မၼ်းၸဝ်ႈၵေႃႈပေႉၵႂႃႇၼေႃႈ၊ ပေႉၵၼ်ၵေႃႈ ၵႂႃႇၵၼ်တင်း ၽႂ်တူဝ်ပေႉတူဝ်သုမ်းၼႆႉ လႆႈသဵင်ၵၢင်ၸႂ် လႆႈၵႂႃႇၵၼ်ယူႇ မွၵ်ႈ 5000 ၼႆၵေႃႈၼေႃႈ၊ မွၵ်ႈ 5000။ သင်ၸိူဝ်ႉဝႃႈ ၶိုၼ်းမႃးၼပ်ႉၶိုၼ်းၼႆလႄႈ မၼ်းၶိုၼ်းပိၼ်ႇၽၢႆႇ မၼ်းၶိုၼ်းႁဵတ်းႁႂ်ႈ ပႃႇတီႇပရႃႉၸႃႇၸူၼ်းၼႆႉ ၶိုၼ်းပေႉၵႂႃႇၼၼ်ႉလႄႈ မၼ်းတိုၼ်းတေပဵၼ်ဢၼ်လႅၵ်ႈလၢႆႈၵမ်းယႂ်ႇဢႃႉ။ ၸွမ်းမိူဝ်ႈထၢင်ႇၼႆႉ လၢႆလၢႆပိုၼ်ႉတီႈၵေႃႈ တေဢွၵ်ႇတူၵ်းယွၼ်းဢႃႉၼေႃႈ၊ တေဢွၵ်ႇတူၵ်းယွၼ်း မိူၼ်ၸိူင်ႉၼင်ႇ ၵဵင်းမႆႇၼႆႉ ၶဵတ်ႇ 8 ၼႃႇ ၶဵတ်ႇသၢမ် မၼ်းမီးၼႃႇ။ ၵဵင်းမႆႇၼႆႉ မီး 10 ၵေႃႉ၊ ၼႂ်း 10 ၵေႃႉၼႆႉ ပႃႇတီႇပရႃႉၸႃႇၸူၼ်းၼႆႉ ၶဝ်တေလႆႈယူႇ ႁူၵ်းၵေႃႉၼေႃႈ။ ပေႃးဝႃႈ ၶဝ်ႁၼ်တီႈၶျူၼ်းပူႇရီႇၼႆႉဝႃႈ ၶိုၼ်းၼပ်ႉမႂ်ႇဢႃႉ ပႃႇတီႇပရႃႉၸႃႇၸူၼ်းပေႉဝႃႈၼႆ ၵူၼ်းမိူင်းၵဵင်းမႆႇၼႆႉၵေႃႈ တေၶိုၼ်းၵႂႃႇတူၵ်းယွၼ်း ႁႂ်ႈၶိုၼ်းၼပ်ႉမႂ်ႇ။ ဢၼ်ၼႆႉၵေႃႈ မၼ်းတေၵိူတ်ႇၶိုၼ်ႈၶႃႈၼေႃႈ။ ပွင်ႇဝႃႈ မၼ်းပဵၼ်ဢၼ်လီသူၼ်ၸႂ်ၼၼ်ႉၶႃႈၼေႃႈ။ ပွင်ႇဝႃႈ ပေႃးဝႃႈ မိူင်းႁဝ်းလႆႈလိူၵ်ႈတင်ႈၼႆ ႁဝ်းဢမ်ႇပေႃးသူၼ်ၸႂ်ၵႃႈၶႃႈလူးၼေႃႈ။ ယွၼ်ႉဝႃႈၼႆ ၽႂ်ပေႉမႃးၵေႃႈ မိူၼ်ၼင်ႇၼႆၼႃႇ။ ၵူၺ်းၵႃႈ မိူင်းထႆးၼႆႉ ပေႃးဝႃႈ မၼ်းလိူၵ်ႈလႆႈၽူႈၼမ်းတီႈလီ လိူၵ်ႈလႆႈၽူႈၼမ်းတီႈလႅတ်း လိူၵ်ႈလႆႈၽူႈၼမ်းတီႈသိုဝ်ႈယူဝ်း မၼ်းၵေႃႈတေႁဵတ်းႁႂ်ႈဝၢၼ်ႈမိူင်းႁဝ်းၼႆႉ ၶိုၼ်ႈယႂ်ႇ။ ပေႃးၵႂႃႇၺႃးၽူႈၼမ်းဢၼ်ၵဝ်ႇၵႄႇ ဢၼ်ႁဵတ်းမႃးဢဝ်ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ် ၶဝ်တေဢဝ်လၢႆးၼႆႉ ယူႇၵႂႃႇတိၵ်းတိၵ်း။ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈ တေဢမ်ႇပေႃးလီ၊ ၵၢၼ်ပၢႆးမၢၵ်ႈမီးၵေႃႈ တၢင်ႇမိူင်းၵေႃႈ ဢမ်ႇလူင်းတိုၼ်းလၢင်း ယွၼ်ႉပိူဝ်ႈဢမ်ႇယုမ်ႇယမ်ၼႃႇ။ ပေႃးဢမ်ႇယုမ်ႇယမ် ပေႃးတၢင်ႇမိူင်းဢမ်ႇယုမ်ႇယမ် ၽူႈၼမ်းဝၢၼ်ႈမိူင်းၵေႃႉၼၼ်ႉ မိူင်းၼၼ်ႉၵေႃႈ တေဢမ်ႇပေႃးမီးၵူၼ်းတၢင်ႇမိူင်းမႃးလူင်းတိုၼ်းလၢင်း။ ပေႃးဢမ်ႇမီးၵူၼ်းမႃးတၢင်ႇမိူင်းမႃးလူင်းတိုၼ်းလၢင်းၼႆ ၵူၼ်းၼႂ်းမိူင်းၵေႃႈ ဢမ်ႇမီးၵၢၼ်မီးငၢၼ်းၼႃႇ။ ပေႃးဢမ်ႇမီးၵၢၼ်မီးငၢၼ်း ဢဝ်ပၢႆႈဢွၵ်ႇၵႂႃႇတၢင်ႇမိူင်း ပေႃးပၢႆႈဢွၵ်ႇၵႂႃႇတၢင်ႇမိူင်း ဢဝ်လႆႈႁဵတ်းလုၵ်ႈၼွင်ႉလုၵ်ႈၸၢင်ႈၼႆၶႃႈၼေႃႈ။ ပေႃးဝႃႈ ၼႂ်းမိူင်းၶဝ်ၼႆႉ မီးၵူၼ်းမႃးလူင်းတိုၼ်းလၢင်း ၵူၼ်းၶဝ်ၵေႃႈ မီးၵၢၼ်မီးငၢၼ်းႁႅမ်ၵႃႈၼႆ ၵမ်းၼႆႉ ၵၢၼ်ၸႂ်ႉၵၢၼ်ၸၢႆႇ ပေႃးဝႃႈလၢႆး ပေႃးဝႃႈပၢႆးမၢၵ်ႈမီးမၼ်းလီ ၵၢၼ်ၵႃႉၵၢၼ်ၶၢႆၵေႃႈတေလီ ၵၢၼ်ဢဝ်ငိုၼ်းဢွၵ်ႇမႃးၸႂ်ႉၸၢႆႇၵေႃႈတေၼမ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ပၢႆးမၢၵ်ႈမီးဢမ်ႇၶႅမ်ႉလႅပ်ႈဝႃႈၼႆ ၽႂ်ဢဝ်ၵဵပ်းဝႆႉငိုၼ်းၼႂ်းထူင်ႁေ ၵဵပ်းဝႆႉၶမ်းၼႂ်းထူင်ႁေ ဢမ်ႇႁတ်းဢဝ်ငိုၼ်းမႃးၸူၵ်းမႃးၸႂ်ႉမႃးၸၢႆႇ ႁဵတ်းၼၼ်ၼေႃႈ ပွင်ႇဝႃႈ ၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇၶႅမ်ႉ လႆႈတုၵ်ႉလႆႈယၢပ်ႇ လႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇပေႃႈယၢၼ်မႄႈ မႃးယူႇၼႂ်းၵႄႈဝၢၼ်ႈမိူင်းပိူၼ်ႈတူၺ်းၼႆႉ မၼ်းပဵၼ်ယွၼ်ႉပိူဝ်ႈၵၢၼ်မိူင်းလၢႆလၢႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၵၢၼ်မိူင်းၼႆႉ ၵဵဝ်ႇၶွင်ႈၸွမ်းၵူၼ်းၵူႈၵေႃႉၼႆၶႃႈၼေႃႈ။ ဢၼ်တႆးႁဝ်းၵေႃႈလႆႈဝႃႈ ၵၢၼ်မိူင်းမၼ်းၵဵဝ်ႇၶွင်ႈၸွမ်း ယႃႇမႃးလၢတ်ႈၸွမ်း သူႁူမႆႈၸႂ်ၶႃႈ။ ၵၢၼ်မိူင်းၼႆႉ မၼ်းၸိူင်ႉဢၼ်တႆးၵေႃႉမၼ်းၵႆႉမႃးလၢတ်ႈ မႃးတႅမ်ႈမႃးၶႃႈၼေႃႈ။ ၶႃႈၵေႃႈ ပွၵ်ႈၵၼ်မႃးၼၼ်ႉၵေႃႈ မၼ်းတႅမ်ႈမႃးၼမ်ၼႃလႃႈ တႅမ်ႈမႃးၵမ်းမဵဝ်း မၼ်းတႅမ်ႈၶဝ်ႈတီႈၶဝ်ႈတၢင်းၶႃႈၼေႃႈ။ ႁဝ်းတေမႃးဢဝ်ၸႂ်ႉတိုဝ်းၵေႃႈ ဢမ်ႇလီ ဢမ်ႇမီးတီႈၸႂ်ႉၼေႃႈ။ ဢဝ်လဵဝ်ၵႂႃႇပၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၵေႃႈ ဢမ်ႇမီးၽွၼ်းလီ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈၵေႃႈ ပွၵ်ႈၵၼ်မႃးၼၼ်ႉၼႃႇ ပွၵ်ႈၵၼ်မႃး မိူဝ်ႈလဵဝ်ၵေႃႈ ႁၢႆလၢႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေၼႆႉ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆၶႃႈၼေႃႈ။ ၶႃႈၵေႃႈလႆႈဢဝ်လွင်ႈၶၢဝ်ႇငၢဝ်းတၢင်းမိူင်းထႆး လွင်ႈပႃႇတီႇၵၢၼ်မိူင်းၶဝ် လွင်ႈလိူၵ်ႈတင်ႈၶဝ်ၼႃႇ ဢၼ်မၼ်းပႆႇၶိုပ်ႈၼႃႈလႆႈတႄႉတႄႉၶႃႈၼေႃႈ။ လိူၵ်ႈတင်ႈလႆႈယဝ်ႉမႃး တင်ႈတႄႇမိူဝ်ႈဝၼ်းထီႉ 8 ယဝ်ႉၶႃႈၼေႃႈ။ ဝၼ်းထီႉ 8 ၵေႃႈယဝ်ႉဝၼ်းၼၼ်ႉၼေႃႈ။ ဝႆႉၵႂႃႇပူၼ်ႉမႃးမွၵ်ႈ 2-3 ဝၼ်းမိူဝ်ႈၼႆႉယဝ်ႉၼႆႉ ပႆႇၸၢင်ႈဢွၵ်ႇမႃးပိုၼ်ၽၢဝ်ႇ ၵေႃႇတင်ႈလူင်ပွင်ၸိုင်ႈလႆႈၼေႃႈ။ ႁဝ်းပႆႇလႆႈႁၼ်ၼႃႈတႃလူင်ပွင်ၸိုင်ႈၵေႃႉမႂ်ႇၼႆႉၼႃႇ။ ဢၼ်ႁူႉဝႆႉတႄႉ ႁူႉဝႆႉဝႃႈ တေပဵၼ်ၶုၼ်ဢၼုထိၼ်းၼေႃႈ ၸွမ်ၽွင်းလူင်ဢၼုထိၼ်းၼႆႉ တေပဵၼ်ၼႃႇယူၵ်ႉယူႇယဝ်ႉဢႃႉၼႃႇ။ ၵူၺ်းၵႃႈ ပေႃးဝႃႈမၼ်းမီးလွင်ႈလိူၵ်ႈတင်ႈမႂ်ႇ တင်းထႅင်ႈတင်းမိူင်းၼႆတႄႉၵေႃႈ ဢမ်ႇႁူႉဝႃႈၽႂ်တေပေႉၼႆ ဢမ်ႇႁူႉ ၸၢင်ႈဝႃႈၼႃႇၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ မိူဝ်ႈလဵဝ်တႄႉ မၼ်းတိုၵ်ႉပဵၼ်ၶၵ်ႉတွၼ်ႈတီႈတေၼပ်ႉသဵင်ၵၢင်ၸႂ် ဢၼ်ၼႂ်းပုင်းၼၼ်ႉၵူၺ်း။ ပေႃးဝႃႈၼပ်ႉယဝ်ႉ တီႈလႂ်ၵေႃႈၽိတ်းပိူင်ႈမူတ်းယဝ်ႉ တီႈလႂ်ၵေႃႈဢမ်ႇမိူၼ်ယဝ်ႉ ၵေႃႉယၢမ်ႈပေႉၵေႃႈ ၶိုၼ်းတူၵ်းယူႇၽၢႆႇ ၵေႃႉပဵၼ်ၵေႃႉသုင်ဝႆႉယဝ်ႉၼႆ မၼ်းတေၼပ်ႉၵႂႃႇၼပ်ႉၵႂႃႇၼၼ်ႉတႄႉ မၼ်းၽိတ်းပိူင်ႈႁႅင်းၼႃႇၼႆၵေႃႈ မိူဝ်ႈၼၼ်ႉတႄႉ မၼ်းတေၸၢင်ႈၶိုၼ်းပဵၼ်ၶၵ်ႉတွၼ်ႈ ဢၼ်ၶိုၼ်းလိူၵ်ႈတင်ႈထႅင်ႈတင်းမိူင်းၵေႃႈ ပဵၼ်လႆႈၶႃႈၼေႃႈ။ ၶဝ်ဝႃႈပဵၼ်မူၵ်ႉၶၼႆ လိူၵ်ႈတင်ႈမႃးၼႆၵေႃႈ ဢမ်ႇမီးၽွၼ်းလီ ဢမ်ႇမီးၵႃႈၶၼ်ႁႂ်ႈၵေႃႈ တေယဝ်ႉလူင်းၵႂႃႇၵေႃႈ ပဵၼ်လႆႈၼႃႇ။ မိူဝ်ႈလဵဝ်ၼႆႉ ပဵၼ်ဝႆႉသွင်တၢင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈ ၸိူင်ႉႁိုဝ် လွင်ႈပၢင်လိူၵ်ႈတင်ႈမိူင်းထႆး ဢၼ်တိုၵ်ႉယဝ်ႉၵႂႃႇယဝ်ႉၼၼ်ႉ မိူဝ်ႈလဵဝ်ၼႆႉ ဢၼ်ပႆႇလႆႈလိူၵ်ႈ ဢၼ်ပႆႇလႆႈဢၢၼ်ႇသဵင်ၵၢင်ၸႂ်ၼေႃႈ ဝႃႈမီးၽႂ်လႃႇလႆႈမႃး မီးၵူၼ်းမႃးတွၼ်ႈၼႃႇ မီးၵေႃႉၽႂ်ပေႉၽႂ်သုမ်းတႄႉတႄႉၼႆ မၼ်းတိုၵ်ႉၶၢင်ႈငၢင်ႈဝႆႉယူႇၼေႃႈ။ မၼ်းပႆႇမီးၶေႃႈတူၵ်းလူင်းၵၼ်ၼႆ မၼ်းပႆႇမီးၶေႃႈတူၵ်းလူင်း ပႆႇမီးၶေႃႈယဝ်ႉယႃႇၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ထႅင်ႈ။ သင်ဝႃႈမၼ်းမီးလွင်ႈၶိုပ်ႈၼႃႈ ပေႃးလႆႈလူင်ပွင်ၸိုင်ႈမႃးယဝ်ႉ ၵေႃႉၼႆႉယဝ်ႉ မီးလူင်ပွင်ၸိုင်ႈၵေႃႉၼႆႉ ဢဝ်လၢႆပႃႇတီႇမႃးႁူမ်ႈၵၼ်ၼႃႇ ယဝ်ႉပဵၼ်ၽႂ်လၢႆလၢႆၼႆ ႁဝ်းၶႃႈၵေႃႈတေဢဝ်ၶိုၼ်းမႃးသိုပ်ႇလၢတ်ႈပၼ်ပီႈၼွင်ႉၶဝ် ၸိူဝ်းဢၼ်မီးဝႃႇသၼႃႇသူင်ၵဵဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၶႃႈၼေႃႈ။ ဢၼ်မိူဝ်ႈ ဢၼ်ႁဝ်းၶႃႈလၢတ်ႈမိူဝ်ႈလဵဝ်တႄႉ မၼ်းပဵၼ်ၵၢၼ်မိူင်းၼႂ်းမိူင်းထႆးၼေႃႈ။ ၵူၺ်းၵႃႈ မၢင်ပိုၼ်ႉမၢင်ပွၵ်ႈမၢင်ၵမ်းၵေႃႈ လႆႈၵဵဝ်ႇၶွင်ႈၸွမ်းၵၢၼ်မိူင်းမိူင်းတႆး မိူင်းမုၼ်တုမ်တူႈၶႃႈၼႃႇ။ ၼၼ်ႉပဵၼ်ၵၢၼ်တႅၵ်ႈၼိူင်းၵၼ်ၼၼ်ႉၶႃႈၼေႃႈ။ ယွၼ်ႉၼၼ်သေလႄႈ ၶမ်ႈၶိုၼ်းၼႆႉၵေႃႈ မၼ်းလိုၵ်ႉမႃးယဝ်ႉၼႆ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈ။ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ယွၼ်းႁႂ်ႈၼွၼ်းလပ်းၽၼ်လီၵၼ်သေၵမ်းၶႃႈၼေႃႈ။ တေယွၼ်းသူးပၼ်ဝႃႈ လပ်းႁႂ်ႈလႆႈငိုၼ်းမိုၼ်ႇ တိုၼ်ႇႁႂ်ႈလႆႈငိုၼ်းသႅၼ်ၼႆၵေႃႈ သမ်ႉတေဢမ်ႇပဵၼ်မႃးလႆႈၶႃႈၼေႃႈ။ ယူႇတီႈတၢင်းၶတ်းၸႂ်ႁဝ်းၶႃႈၵူၺ်းၼႆ။ ဢၼ်ၼႆႉၵေႃႈ ယွၼ်းႁႂ်ႈၼွၼ်းလပ်းၽၼ်လီၼႆၼၼ်ႉၶႃႈၼေႃႈ။ မႂ်ႇသုင်ၵၼ်ၼႂ်းၶမ်ႈၶိုၼ်းလိုၵ်ႉ ၶၢဝ်းယၢမ်း 11 မူင်း မိူင်းထႆးၼႆၶႃႈၼေႃႈ။ ၼႆၵေႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ဢၼ်ယူႇၼႂ်းမိူင်းထႆးၵေႃႈလီ မိူင်းတႆးၵေႃႈယႃႇ တွၼ်ႈတႃႇႁဝ်းၶႃႈ တေႁူႉၶိုတ်းတၼ်း ငဝ်းလၢႆးၵၢၼ်မိူင်း ၼွၵ်ႈမိူင်း ၼႂ်းမိူင်းၼၼ်ႉတႄႉၵေႃႈ ၶႃႈႁဝ်းၵေႃႈ တေၶတ်းၸႂ်သႂ်ႇႁႅင်းသေလႄႈ ဢဝ်မႃးတေႃႇတႆႇၶႆႈၼႄပၼ်ၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။